လၢၼ်ႉမႂ်းၼႆႉ ၶၢႆသင်လၢႆလၢႆႁႃႉၼေႃႈ။ ဢၵူဝ်ႇ ပႃႇပျေႃႇလႄႈ။ ဢၢႆႈမႃၼႆႉလႄႈ မႃး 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 ပႃႇပျေႃႇလႄႈ ပႃႇပျေႃႇလႄႈၼႆႁႃႉ။ ၵဝ်ၸႂ်ႉမႂ်းလၢတ်ႈတေႃႇၵဝ် ၵႂၢမ်းတႆး ဢမ်ႇၸႂ်ႈဝႃႈၵႂၢမ်းမၢၼ်ႈ ၸွင်ႇပွင်ႇၸႂ်ႁႃႉ။ ၼႃႈမႃးလႄႈပူႇ ဢၵူဝ်ႇ။ ၼႃႈလႄႈပူႇ ၼႃႈလႄႈပူႇၼႆႁႃႉ။ ဢၢႆႈမၢၼ်ႈဢိူၺ်း ၵဝ်ၸႂ်ႉမႂ်းပျႃးမႃး။ ၵႂႃႇ ၵႂႃႇ မႃးၵႂႃႇလႄႈ ႁိူၺ်း မႃးလူၺ်ႈမၢၼ်ႈ။ ယႃႇလၢတ်ႈၵႂၢမ်းမၢၼ်ႈတေႃႇ လၢတ်ႈၵႂၢမ်းတႆး။ ၵိၼ်ၸၢမ်းတူၺ်း ပီႈယႃႇဢၼ်ၵဝ်ႁဵတ်းဢွၵ်ႇၼႆႉလႄႈ။ ဢၢႆႈ မႂ်းပေႃးႁူႉဝႃႈ ၵဝ်ပဵၼ်ၽႂ် မႂ်းပဵၼ်ၽႂ် ဢၼ်ဝႃႈ မႂ်းၸိမ်းတူၺ်းၼမ်ႉယဵဝ်ႈၼႆႉ ၵဝ်ၼႆႉၵွၼ်ႇလႄႈ ဢၢႆႈၵေႃႉဢိူၺ်း ႁိုဝ်။ မႂ်းႁူႉၶီႈမႂ်း။ ႁိူၺ်း မႂ်းမေႃလၢတ်ႈၵႂၢမ်းတႆးၵမ်းၼႆႉ။ မေႃၶႃႈ။ ဢဝ် မႂ်းမေႃလၢတ်ႈၵႂၢမ်းတႆး တေဢမ်ႇၵႂႃႇ မႂ်းဢမ်ႇလၢတ်ႈ။ ပေႃးဢမ်ႇၸႂ်ႈ မႂ်းဢမ်ႇယဝ်ႉ ပႃးၽူဝ်မႂ်း ၶႂၢင်းမၼ်းၵွၼ်ႇၼႃႈ။ ႁိူဝ်ႉ ၵိၼ်ၼႄႇ ၵေႃႉၶိုင်ႈ။ ႁိူၺ်း ၵိၼ်ၼႄႇ ပဵၼ်ၼင်ႇၼၼ်ၵိၼ်ၼႃႇ၊ မၼ်းဢမ်ႇၸႂ်ႈၸၢဝ်းၶိူဝ်းတႄႉတေႃႈ။ ႁဵတ်းၼႆၵေႃႈ ပေႃးပဵၼ်တႆး။ ယူႇဝၢၼ်ႈလႂ်ၼႃႇႁႃႉ။ ဝၢၼ်ႈသေႃႉၶႃႈ။ ႁႃႉ။ ဝၢၼ်ႈသင်ဢေႃႈ။ ဝၢၼ်ႈသေႃႉ ယဵၼ်ၼႃႇ ဢၢႆႈႁူၼူၵ်ႇ။ ႁိူၺ်း ၵူၼ်းဝၢၼ်ႈလဵဝ်ၵူၺ်းၼႃႇႁႃႉ။ ၸဵမ်ၵႆႉမႆႈဢမ်ႇလႃႈ ငိူဝ်ႈ ငိူဝ်ႈမႃးလႄႈ ဢႃႈ ႁိူဝ်ႉ ၵိၼ်မူတ်းလႄႈ။ ၵိၼ်ၼႆႉတီႈလႄႈ ဢၢႆႈ မိူဝ်ႈထၢင်ႇဝႃႈ ၵဝ်မႃးမိူင်းထႆးတႃႇသေႇၼႆႉ ၵဝ်မႃးပဵၼ်ပွၵ်ႈဝႆႉ ၵိၼ်သဵင်ႈသဵင်ႈ။ ဢူဝ်ႇၶေႇ ၼမ်ႉယဵဝ်ႈၵဝ်ၵေႃႈ ဢၢင်ႈပၼ်ဢၢႆႈၵိၼ်လႄႈၵေႃႈ ၵွႆးသမ်ႉ ဢၢႆႈၸႂ်ႉၵဝ်ၵိၼ်မူတ်းၼႆ ၽိတ်းၸႂ်ၼႆ ၸိူင်ႉၼႆၼႃႇ လႆႈၵိၼ်။